တုၵ်ႉသုမ်း ၵွပ်ႈပိူဝ်ႈပွႆးပၢင်တိုၵ်း ႁဝ်းႁဝ်းႁႅင်းႁႅင်းၸိူဝ်းၼၼ်ႉ ပဵၼ်တီႈဢၼ်ႁဝ်းၶႃႈ လႆႈမွင်ၸႂ်ၸွမ်း ၸႂ်ဢမ်ႇလီၸွမ်းတႄႉတႄႉၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ တၢင်ႇၵျေးၸူး ၽြႃးပဵၼ်ၸဝ်ႈ မီးႁႅင်းပုၼ်ႈတႃႇႁဝ်းႁႃးပီႈၼွင်ႉ လႆႈမႃးႁူပ်ႉထူပ်းၵၼ်ထႅင်ႈ ၼိူဝ်သၢႆလူမ်းၼႆႉ ထႅင်ႈပွၵ်ႈၼိုင်ႈယူႇၶႃႈဢေႃႈ။ ဢေႃႈၶႃႈ ၶႃႈႁဝ်းၶႂ်ႈပၼ်ဢဵၼ်ႁႅင်း ၼႂ်းႁူဝ်ၶေႃႈမီးဝႆႉဝႃႈ ယွၼ်းသူးပုၼ်ႈ မိူင်းဢိသရေး ၼႆၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈ ပီႈၼွင်ႉ ပတ်းပိုၼ်ႉၵမ်ႇၽႃႇ တေလႆႈဢွၼ်ၵၼ်လႆႈငိၼ်းၶၢဝ်ႇလႄႈ လႆႈႁၼ် သိုဝ်ႈၼႃႈတႂ်ႈတႃႁဝ်းၶႃႈ တီႈမိူင်းဢိသရေး လႄႈတင်း မိူင်းပႃႇလႅတ်ႉသတၢႆး ဢၼ်ပဵၼ် ၵႃႇသႃႇ ဝဵင်းၶဝ် လႆႈပဵၼ်ပၢင်တိုၵ်းၵၼ် ႁဝ်းႁဝ်းႁႅင်းႁႅင်း တႄႇမိူဝ်ႈဝၼ်းထီႉ 7 ၼေႃႈ တေႃႇထိုင်ဝၼ်းမိူဝ်ႈၼႆႉ ယင်းဢမ်ႇပႆႇထၢတ်ႇ ဢမ်ႇဝႆႉ ဢမ်ႇယဵၼ်လႆႈသေလႄႈ လႆႈပဵၼ်ပွႆးပၢင်တိုၵ်းၵၼ် လွင်ႈတၢင်းၸိူဝ်းၼႆႉ ႁဵတ်းႁိုဝ်လႄႈ ပေႃးပဵၼ်မႃးၼႆ ဢမ်ႇၸႂ်ႈဝႃႈ တိုၵ်ႉႁႃမိူဝ်ႈလဵဝ် လႆႈတိုၵ်းတေႃးၵၼ်မႃး ၸိူင်ႉၼၼ်ဢမ်ႇၸႂ်ႈၶႃႈ။ တႄႇမိူဝ်ႈဢွၼ်တၢင်းၼေႃႈ ၵွပ်ႈပိူဝ်ႈမီးပိုၼ်းမၼ်းမႃးလႄႈ ၶဝ်မီးလွင်ႈတၢင်းဢၼ် မီးပွႆးပၢင်တိုၵ်း မႃးၸွမ်းၵၼ်ယူႇသေႇသေႇ ၼေႃႈ တေႃႇထိုင်ပၢၼ်ႁဝ်းႁႃး ႁဝ်းၶႃႈလႆႈႁူႉလႆႈငိၼ်း လႆႈပွင်ႇလႆႈလူင်ႉလႅင်းၶႃႈၼေႃႈ။ လွင်ႈတၢင်းၸိူဝ်းၼႆႉၸိုင် ပေႃးႁဝ်းၶႃႈၶႆႈၸႂ်ဝူၼ်ႉတူၺ်းမႃး လိုၵ်ႉလိုၵ်ႉၼၼ်ႉၸိုင် ၽၢႆႇလႂ်လူႉသုမ်းၼႆၵေႃႈ မၼ်းဢမ်ႇလီၶႃႈၼေႃႈ။ မိူင်းၼိုင်ႈယဝ်ႉမိူင်းၼိုင်ႈ မိူဝ်ႈမႃးတိုၵ်းတေႃးၵၼ် ဢဝ်ၵၼ်တၢႆ ဢၼ်တေလႆႈလူႉသုမ်း တႄႉတႄႉဝႃႈဝႃႈၼၼ်ႉၵေႃႈ မၼ်းၵေႃႈပဵၼ်ၵူၼ်းဝၢၼ်ႈၵူၼ်းမိူင်းတင်းၼမ် လႆႈလူႉသုမ်း ၵွပ်ႈပိူဝ်ႈပွႆးပၢင်တိုၵ်း ႁဝ်းႁဝ်းႁႅင်းႁႅင်းၸိူဝ်းၼၼ်ႉ ပဵၼ်တီႈဢၼ်ႁဝ်းၶႃႈ လႆႈမွင်ၸႂ်ၸွမ်း ၸႂ်ဢမ်ႇလီၸွမ်းတႄႉတႄႉၶႃႈ။ ၵူၺ်းၵႃႈဝႃႈ ဝၼ်းမိူဝ်ႈၼႆႉ ပဵၼ်ႁိုဝ်မႃးသေတႃႉၵေႃႈယဝ်ႉ ၵႃႈၼင်ႇထမ်းတြႃးၽြႃးပဵၼ်ၸဝ်ႈ ၶႂ်ႈႁႂ်ႈႁဝ်းၶႃႈ ပီႈၼွင်ႉတင်းလၢႆ တႃႇတေလႆႈယွၼ်းသူးပုၼ်ႈ မိူင်းဢိသရေးၼၼ်ႉၸိုင် ၵွပ်ႈပိူဝ်ႈၽြႃးပဵၼ်ၸဝ်ႈ မီးဢလူဝ်ႇ ပေႃးလၢတ်ႈထႃႈဝႆႉ ပုၼ်ႈတႃႇႁဝ်းႁႃးပီႈၼွင်ႉ တေလႆႈလဝ်ႈယွၼ်းသူးပုၼ်ႈၼၼ်ႉလႄႈ ၼႂ်းၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈ ပၼ်ဢဵၼ်ပၼ်ႁႅင်းႁဝ်းၶႃႈတီႈၼိုင်ႈ ဢၼ်မီးၼႂ်းၵျၢမ်းသႃႇလၢမ်ႇ မၢႆ 122 တွၼ်ႈ 6 ၼၼ်ႉယူႇၶႃႈဢေႃႈ။ ဢွၼ်ၵၼ်သူးတွင်းပုၼ်ႈဝဵင်းယေႇရုသလႅမ်ႇ ႁႂ်ႈလႆႈတၢင်းၼိမ်လႄႈဝႃႈ၊ ႁႂ်ႈၶဝ်ၸိူဝ်းဢၼ်ႁၵ်ႉမႂ်းၼၼ်ႉ ယႂ်ႇၽႄႈၼမ်ၶိုၼ်ႈသေၵမ်းလူၺ်ႈ ၼႆၶႃႈဢေႃႈ။ ဢေႃႈၶႃႈ ၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈ သင်ႇလၢတ်ႈဝႆႉဝႃႈ ဢွၼ်ၵၼ်ယွၼ်းသူးပုၼ်ႈတႃႇ ဝဵင်းယေႇရုသလႅမ်ႇ ဢၼ်ဝႃႈၼၼ်ႉ မီးယူႇၼႂ်းမိူင်းဢိသရေးဢၼ်ၼိုင်ႈၶႃႈဢေႃႈ။ တီႈၼႂ်းဝဵင်းယေႇရုသလႅမ်ႇၼႆႉ မၼ်းမီးသိုၵ်းပိုၼ်းမၼ်းၼေႃႈ တႄႇမိူဝ်ႈငဝ်ႈၵမ်ႇၽႃႇ မိူင်းဢိသရေး ၸၢဝ်းၶိူဝ်းဢိသရေးၼႆႉ ပဵၼ်ၽြႃးပဵၼ်ၸဝ်ႈ လိူၵ်ႈၵဵပ်းဢဝ်ဝႆႉ ဢွၼ်တၢင်းသေပိူၼ်ႈ။ ပေႃးၶႃႈတူၺ်းၼႂ်းၵမ်ႇၽႃႇႁဝ်းၶႃႈ ၼႂ်းၵၢင်ၵမ်ႇၽႃႇၼၼ်ႉ မၼ်းၵေႃႈတေပဵၼ် ဝဵင်းယေႇရုသလႅမ်ႇ ဢၼ်ပဵၼ်မိူင်းဢိသရေးၼၼ်ႉယဝ်ႉၶႃႈဢေႃႈ။ ၼႂ်းမိူင်းဢိသရေးၼႆႉ ပေႃးၶႃႈမႃးတႅၵ်ႈၼိူင်းတူၺ်း ၵူႈမိူင်းမိူင်းၼႆႉၸိုင် ပဵၼ်မိူင်းလဵၵ်ႉမိူင်းၼွႆႉဢွၼ်ႇၵူၺ်းၶႃႈ။ မိူင်းလဵၵ်ႉမိူင်းၼွႆႉဢွၼ်ႇသေတႃႉၵေႃႈယဝ်ႉ ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈ ဢဝ်တင်းတၼ်းၶူဝ်းမၼ်းၸဝ်ႈ တႄႇငဝ်ႈတိူဝ်ႉထုၵ်ႇႁဵတ်းၵၢၼ်မႃးၼၼ်ႉလႄႈ လႆႈမီးၸိုဝ်ႈသဵင်လိုဝ်းလင် ၵူႈၽၢႆႇၽၢႆႇ ပၢႆးမိူင်းသေဝႃႈ ၼေႃႈ ႁဝ်းၶႃႈလႆႈႁၼ် လွင်ႈတၢင်းၶိုၼ်ႈယႂ်ႇမႂ်ႇသုင် ၵူၺ်းဢမ်ႇၵႃး ၽၢႆႇတိုၵ်းသိုၵ်းလၢၵ်ႈၼၢၵ်ႈၸိူဝ်းၼႆႉ ပဵၼ်တီႈဢၼ်လၢၵ်ႇဢၼ်လၢႆး ဢၼ်ၽြႃးပဵၼ်ၸဝ်ႈ ပၼ်မႆႉၺၢၼ်ႇပိင်ႇၺႃႇ ၼမ်ႉၵတ်ႉ မႃးဢဵၼ်ႁႅင်း ၵူႈၽၢႆႇၽၢႆႇ ၼၼ်ႉၸိုင် ပဵၼ်တီႈဢၼ်လီဢၢမ်းဢေႃးၼႃႇတႄႉတႄႉၶႃႈ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဵတ်းၵၢၼ် ၼႂ်းၸူဝ်ႈတႃႇသၢၵ်ႈ တၢင်းၽြႃးပဵၼ်ၸဝ်ႈလိူၵ်ႈၵဵပ်းဢဝ် တႄႇ မိူဝ်ႈငဝ်ႈပိုၼ်းမၼ်းမီးမႃးၼၼ်ႉလႄႈ ၼေႃႈ မိူင်းဢိတ်ႇသရေး ဢၼ်ဝႃႈၼၼ်ႉ ပဵၼ်မိူင်းဢၼ်ၶိုၵ်ႉတွၼ်း မိူင်းၼိုင်ႈ ဢၼ်ဝႃႈၼၼ်ႉၵေႃႈ ႁဝ်းၶႃႈလႆႈပွင်ႇလႅင်း မီးမႃးၸိူင်ႉၼင်ႇၼႆၶႃႈဢေႃႈ။ ၵွပ်ႈၼႆ ဝၼ်းမိူဝ်ႈၼႆႉ ႁဝ်းၶႃႈပီႈၼွင်ႉ တေလႆႈသိုပ်ႇယွၼ်းသူး ပုၼ်ႈတႃႇပွႆးပၢင်တိုၵ်း ဢၼ်ပဵၼ်ယူႇတေႃႇမိူဝ်ႈလဵဝ်ၼႆႉ ၼင်ႇႁိုဝ်ပေႃးတေဢမ်ႇၽႄႈလၢမ်းၵႂႃႇ ၵူႈမိူင်းမိူင်းလႄႈ ထိုင်မႃးၼႂ်းၸိူဝ်းဢၼ်ႁဝ်းၶႃႈယူႇသဝ်းၼၼ်ႉၸိုင် ႁဝ်းၶႃႈဢွၼ်ၵၼ်ၶုၵ်းၸႂ်လႆႈ ယွၼ်းသူးပုၼ်ႈတႃႇ မိူင်းဢိတ်ႇသရေး တႃႇတေလႆႈမီးတၢင်းၼိမ်သိမ်ႇ သေလႄႈ လႆႈၶၢမ်ႇထိုၵ်းဢဝ် တၢင်းဢၼ်ႁဝ်းၶႃႈပီႈၼွင်ႉ မိူဝ်ႈဢၼ်ယွၼ်းသူးပုၼ်ႈပၼ်ၵၼ်ၼၼ်ႉ ႁဝ်းၶႃႈတေလႆႈႁၼ်တၢင်းႁၵ်ႉ ၽြႃးပဵၼ်ၸဝ်ႈ ဢၼ်မီးၼိူဝ်တေႃႇ ၵူၼ်းမိူင်းၶုင်းၵၢင်ႁဝ်းၶႃႈသေလႄႈ လႆႈႁၼ်သၢၵ်ႈသေႇ ဢၼ်လၢၵ်ႇဢၼ်လၢႆး တၢင်းၽြႃးပဵၼ်ၸဝ်ႈ တေမႃးၸႃႉၸွႆႈထႅမ် ပၼ်သၢၵ်ႈသေႇ ၽွၼ်းလီ ၼႂ်းၸူဝ်ႈတႃႇသၢၵ်ႈႁဝ်းႁႃးပီႈၼွင်ႉၵႂႃႇ မိူဝ်းၼႃႈဢၼ်ဝႃႈၼၼ်ႉ ၶႃႈႁဝ်းယုမ်ႇယမ်ၶႃႈဢေႃႈ။ ၵွပ်ႈၼႆလႄႈ ႁဝ်းၶႃႈပီႈၼွင်ႉ ပဵၵ်ႉသမ်ႉဝႃႈ ႁဝ်းၶႃႈလႆႈငိၼ်းၶၢဝ်ႇ ဢၼ်လိုဝ်းလင် ဢၼ်ပဵၼ်ပွႆးပၢင်တိုၵ်း မိူင်းဢိတ်ႇသရေးလႄႈ မိူင်းပႃႇလႅတ်ႉသတၢႆးၼၼ်ႉၸိုင် ႁဝ်းၶႃႈ ၶုၵ်းၸႂ်လႆႈသေ ယွၼ်းသူးပုၼ်ႈပၼ်ၵၼ် ပုၼ်ႈတႃႇတေလႆႈ ထၢတ်ႇယဵၼ် မီးတၢင်းၼိမ် လႆႈႁၼ်မုၼ်ၽုင်းၽြႃးပဵၼ်ၸဝ်ႈ လႆႈထၢင်ႇသႃးမႃးၼႂ်း ၸူဝ်ႈတႃႇသၢၵ်ႈႁဝ်းႁႃးပီႈၼွင်ႉၵၼ်ၵႂႃႇမိူဝ်းၼႃႈသေၵမ်းၼႆ ၶႂ်ႈဢဝ်တင်း ၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈ သိုပ်ႇယဵၼ်ပၼ်ဢဵၼ်ပၼ်ႁႅင်း မီးၸိူင်ႉၼင်ႇၼႆယူႇၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်တင်းသဵင်ႈၶႃႈဢေႃႈ။ ယွၼ်းႁႂ်ႈၽြႃးပဵၼ်ၸဝ်ႈ ပၼ်ၽွၼ်းလီ ပၼ်တၢင်းၼိမ် လႆႈၸူမ်းသိူဝ်းမူၼ်ႈပျေႃႇ ၼႂ်းၽြႃးပဵၼ်ၸဝ်ႈၵၼ်ၵႂႃႇ မိူဝ်းၼႃႈသေၵမ်းၼႆ ယွၼ်းသူးသူင်ႇပၼ်ထိုင်ယူႇၶႃႈဢေႃႈ။ မႂ်ႇသုင်ၶႃႈ။